မႂ်ႇသုင်ၵၼ်ၵူႈၵေႃႉၵူႈၵူၼ်းၶႃႈ။ တႄႇတီႈၽႅၼ်ယၢၼ်ႇသိုၵ်းလွပ်ႈသွင် 1027 ၼၼ်ႉမႃး မိူင်းၶႄႇမိပ်ႇငႅၼ်းတေႃႇၸုမ်းဢူၺ်းလီသၢမ်ပီႈၼွင်ႉ ႁၢဝ်ႈႁၢဝ်ႈႁႅင်းႁႅင်း။ ၽၢႆႇၼိုင်ႈသမ်ႉ တၢမ်တူဝ်ၶုၼ်ၽွင်းလူင်ဝၢင်ယီႈ မႃးၽႅဝ်ၼေႇပျီႇတေႃႇႁေ ၼႄလွင်ႈၶဝ်ၸုၵ်းမၼ်ႈၸွမ်းၸုမ်းသိုၵ်းယိုတ်းမိူင်း။ ၸင်ႇၼၼ် MNDAA ဢိမ်လႆႈလႃႈသဵဝ်ႈပႆႇတၼ်းႁိုင် သမ်ႉပေႃးလႆႈပိုၼ်ၽၢဝ်ႇဝႃႈ တေဢမ်ႇၵပ်းသိုပ်ႇၸွမ်း NUG တေဢမ်ႇၽၢတ်ႇဢွၵ်ႇၼႂ်းမိူင်းႁူမ်ႈတုမ်။ ယဝ်ႉသမ်ႉ ၵမ်းၵမ်းလႆႈၺႃးႁွင်ႉၵႂႃႇဢုပ်ႇတင်းၸုမ်းသိုၵ်းယိုတ်းမိူင်းသေ ၸႂ်ႉၵိုတ်းတိုၵ်းပႅတ်ႈတင်းလိပ်းတင်းလႅင်း။ ဢွၼ်ပႆႇႁူင်ဝႃႈ တေလႆႈထွႆဢွၵ်ႇဝဵင်းလႃႈသဵဝ်ႈ ၶႄႇသင်ႇႁွင်ႉၽူႈၼမ်းသိုၵ်းၶဝ်သီႇၵေႃႉ ႁႂ်ႈၵႂႃႇဢုပ်ႇၸွမ်းႁူဝ်ပဝ်ႈၶဝ် ၽိူင်တႃးသိူင်း ဢၼ်ၺႃးၵုမ်းဝႆႉတီႈမိူင်းၶႄႇၼၼ်ႉ ပိူဝ်ႈတႃႇထွႆဢွၵ်ႇၼႂ်းဝႆးဝႆး။ ၽူႈၼမ်းသိုၵ်းသွင်ၵေႃႉ တိုၼ်းဢမ်ႇၶႂ်ႈယွမ်းထွႆလႄႈ ၺႃးၵုမ်းၶင်ဝႆႉၼႆၵေႃႈ ငိၼ်းပႃးယဝ်ႉ။ ပေႃးၼႆ သိုၵ်းၵူဝ်းၵၢင်ႉတေထွႆဢွၵ်ႇဝဵင်းလႃႈသဵဝ်ႈ ၼႂ်းဝၼ်းထီႉ 21 ပဵၼ်ထီႉလိုၼ်းသုတ်း ဢၼ်ဝႃႈၼၼ်ႉ လႅပ်ႈတေၸႂ်ႈတႄႉယူႇ။ ၵူၺ်းၵႃႈ ၸွင်ႇသမ်ႉတေၵႃးမွၵ်ႈၼႂ်းဝဵင်းလႃႈသဵဝ်ႈႁိုဝ်။ ပေႃးထၢၼ်ႇဝႃႈ ၸႂ်ႉထွႆဢွၵ်ႇလႃႈသဵဝ်ႈလႆႈငၢႆႈငႅမ်ႈၼႆ တႃႇၸႂ်ႉထွႆဢွၵ်ႇပႃးၼႂ်းဢိူင်ႇၼႂ်းယွင်းၵေႃႈ ၸၢင်ႈၶလႃႇသင်လႃႇၼႆ တႃႉလီထၢမ်ထိုင်ၵၼ်ယူႇယဝ်ႉ။ ၼႃႈတီႈငဝ်ႈပိုင်းၶွင်ၸုမ်းသိုၵ်းၵူဝ်းၵၢင်ႉ MNDAA ၼႆႉ တိတ်းတေႃႇသႂ်ႇမိူင်းၶႄႇၵမ်းသိုဝ်ႈသေ လုၵ်ႉဢဝ်ၶဝ်ႈၼမ်ႉၾႆး ဢိၵ်ႇလူၺ်ႈပႃးတင်းသၢႆၼႅင်ႈၵပ်းသိုပ်ႇၸိူဝ်းၼႆႉ လႆႈပိုင်ႈမိူင်းၶႄႇၵမ်းသိုဝ်ႈ။ ၵုၼ်ႇသိၼ်ဢၼ်ဢွၵ်ႇၼႂ်းပိုၼ်ႉတီႈ ဢမ်ႇမီးသင်တႄႉတႄႉ။ ၸၢမ်းႁႂ်ႈဝႃႈ ၶႄႇတိုတ်းၶၢတ်ႇၵေႃႈ ဢိုပ်းယၢၵ်ႈၵမ်းလဵဝ်ယဝ်ႉ။ တႃႇတေမုင်ႈမွင်းၵုၼ်ႇသိၼ်တၢင်းမိူင်းတႂ်ႈၵေႃႈ ယွၼ်ႉၸုမ်းသိုၵ်းယိုတ်းမိူင်းႁႄႉႁၢမ်ႈလႄႈ တိုၼ်းဢမ်ႇၸၢင်ႈပဵၼ်ၵၢၼ်။ မီးငိုၼ်းၵေႃႈ ဢမ်ႇသိုဝ်ႉလႆႈၵွၼ်ႇ။ ၵွပ်ႈပိူဝ်ႈၵိုတ်းတိုၵ်းဝႆႉလႄႈ ပႆႇထိုင်တီႈၶၢတ်ႇၶဝ်ႈၼမ်ႉတၢင်းၵိၼ်ၵေႃႈယႃႇ တႃႇႁွမ်ႁင်းႁႂ်ႈပေႃးၶွၼ်ႈႁႅင်းတိုၵ်းလႆႈတႄႉ တေဢမ်ႇၸၢင်ႈ။ ၼွၵ်ႈလိူဝ်ႁပ်ႉထွမ်ႇၶေႃႈပူင်တီႈလူင်ပွင်ၸိုင်ႈၶႄႇၼၼ်ႉ လႅပ်ႈဢမ်ႇမီးတၢင်းလိူၵ်ႈထႅင်ႈ။ တိုၵ်ႉတီႈၸႂ်ႉထွႆၵႂၢင်ႈလိူဝ်ၼႆႉၵေႃႈ ၵႃႈတေလႆႈယွမ်းႁပ်ႉၼၼ်ႉယဝ်ႉ။ ပေႃးၼၼ် TNLA လႃႇ ၸွင်ႇသမ်ႉလွတ်ႈမိပ်ႇငႅၼ်းႁိုဝ်။ ဢဝ်လၢႆးၵၢၼ်ဝႃႈ မၼ်းၵေႃႈတေဢမ်ႇလွတ်ႈၼင်ႇၵဝ်ႇ။ မိူဝ်ႈပီၵၢႆ ၼႂ်းလိူၼ်သႅပ်ႇထႅမ်ႇပႃႇ 2 ဝၼ်း သိုၵ်းမၢၼ်ႈယိုတ်းမိူင်း ပိုၼ်ၽၢဝ်ႇပဵၼ်ၸုမ်းၵေႃႇၵၢၼ်ႁၢႆႉၼၼ်ႉ ပႃးၶဝ်ၸုမ်းဢူၺ်းလီ တင်းသၢမ်ပီႈၼွင်ႉ မိူၼ်ၵၼ်မူတ်းလူး။ AA ၸုမ်းရၶႅင်ႇၼၼ်ႉ ဝဵၼ်ႉဝႆႉလၢႆးၼိုင်ႈသေ တီႈၸုမ်းၵူဝ်းၵၢင်ႉလႄႈပလွင်တႄႉ ၸွမ်းၼင်ႇၶႃမီးၸွမ်းလႅၼ်လိၼ်မိူင်းၶႄႇသေ လႅပ်ႈတေၺႃးဝႆႉၼၵ်းမိပ်ႇငႅၼ်းယူႇ။ ၼင်ႇႁိုဝ်တေပိုတ်ႇလႆႈသဵၼ်ႈတၢင်းလူင်ၵၢၼ်ၵႃႉၶၢႆ ဝဵင်းလိူဝ်ႇ လႃႈသဵဝ်ႈ မူႇၸေႊၼၼ်ႉ ၵႃႈဢမ်ႇပဵၼ်ဢမ်ႇၸူး မိူင်းၶႄႇတၵ်းၶိုင်ယဝ်ႉ။ ပိူင်ယႂ်ႇသုတ်း ၼွင်ၶဵဝ် ၵျွၵ်ႉမႄး သီႇပေႃႉ လႃႈသဵဝ်ႈ သႅၼ်ဝီလႄႈ ၵူတ်ႉၶၢႆၸိူဝ်းၼႆႉ တၵ်းၸႂ်ႉထွႆဢွၵ်ႇယဝ်ႉ။ တေပဵၼ်လႆႈႁႃႉ တေငၢႆႈတႃႇၼၼ်ႉႁိုဝ်ၼႆတႄႉ ယၼ်ၼိူဝ်လူင်ပွင်ၸိုင်ႈၶႄႇလႄႈ ၸုမ်းသိုၵ်းယိုတ်းမိူင်း ၶဝ်ႈတိၼ်ၶဝ်ႈမိုဝ်းၵၼ်လႆႈ လိုၵ်ႉၼႂ်းထၢၼ်ႈႁိုဝ်ၼၼ်ႉယဝ်ႉ။ ပေႃးတူၺ်းၸုမ်းသိုၵ်းယိုတ်းမိူင်းၼႆ ယၼ်ၼိူဝ်ပိူင်ပဵၼ်လိၼ်သၼ်ႇလိၼ်ဝႆသေ မၼ်းမီးတိုဝ်ႉတၢင်း တႃႇသိုဝ်ႇသၢၼ်တေႃႇၵူႈမိူင်းမိူင်းမႃးလိူဝ်ၵဝ်ႇတႄႉယဝ်ႉ။ ယွၼ်ႉလိၼ်သၼ်ႇလိၼ်ဝႆသေ ယုင်ႈယႂ်းၵၢၼ်ၽွင်းငမ်းမၼ်း ပေႃးၸမ်ၶႂ်ႈၶၢတ်ႇၵေႃႈယႃႇ မၼ်းတိုၵ်ႉဢဝ်ပဵၼ်တိုဝ်ႉတၢင်းသေ ပိုၼ်ၽၢဝ်ႇဢွၵ်ႇ ၶပ်ႉမၢႆပၢင်လိူၵ်ႈတင်ႈမၼ်းယူႇၼႆႉ ပွင်ႇဝႃႈ မၼ်းတိုၼ်းဢမ်ႇၶၢတ်ႇသၢႆတႃလၢႆးၵၢၼ်မိူင်း။ ၼင်ႇႁိုဝ်မိူင်းၶႄႇလႄႈမိူင်းႁိမ်းႁွမ်း တေၸၢင်ႈယွမ်းႁပ်ႉၶဝ်ႈၸွႆႈ ႁႂ်ႈမၼ်းလႅၵ်ႈပဵၼ်လူင်ပွင်ၸိုင်ႈပဵၼ်တၢင်းၵၢၼ်ၼၼ်ႉ မၼ်းၶပ်ႉလႆႈထီႇဝႆႉယဝ်ႉ။ ႁူႉယူႇဝႃႈ မၼ်းဢမ်ႇလီတႃႇၵူၼ်းမိူင်း၊ ၵူၺ်းၵႃႈ ပေႃးမၼ်းပိၼ်ႇလႅၵ်ႈပဵၼ်လူင်ပွင်ၸိုင်ႈ လူၺ်ႈလၢႆးလိူၵ်ႈတင်ႈ ယူႇတီႈၶၢတ်ႈၶွပ်ႇလႆႈၼိူဝ်မၼ်း ၵႄႇသုတ်းၵေႃႈ တေမီးမႃးတႅၼ်းၽွင်းသေ ၸွႆႈၵွၼ်းၵိူင်ႈလႆႈဢႃႇၼႃႇၸိုင်ႈမိူင်းၽွင်ႈ ယူႇတီႈမုင်ႈမွင်းၸိူင်ႉၼင်ႇၼၼ်။ ပိူင်ယႂ်ႇတႄႉၵေႃႈ လုၵ်ႉတီႈလွင်ႈသုၵ်ႉယုင်ႈမိူင်းမၢၼ်ႈသေ ဢမ်ႇၶႂ်ႈႁႂ်ႈပေႃႉယွၼ်ႈထိုင်မိူင်းၶဝ်လႄႈ ဢမ်ႇၶႂ်ႈႁႂ်ႈတိူဝ်ႉသၢင်ႈသႂ်ႇၵၢၼ်ႁုၼ်ႈမုၼ်းၶဝ်ၼၼ်ႉယဝ်ႉ။ ၵၢၼ်လိူၵ်ႈတင်ႈၼႆႉ ဢမ်ႇၸႂ်ႈလႆႈၶေႃႈၵႄႈၵၢၼ်မိူင်း၊ ဢမ်ႇၸႂ်ႈတေမီးၽွၼ်းလီတီႈၵူၼ်းမိူင်းသေတႃႉ ဢဝ်ၸဵမ် NUG တေႃႇထိုင်ၸုမ်းဢူၺ်းလီသၢမ်ပီႈၼွင်ႉ ဢၼ်ယိုတ်းလႆႈဝႆႉၸႄႈဝဵင်း 10 ပၢႆ 20 ဝဵင်းၼႆႉ ဢမ်ႇတင်ႈလႆႈသၢႆၵၢၼ်မိူင်း ႁႂ်ႈလူင်ပွင်ၸိုင်ႈမိူင်းႁိမ်းႁွမ်းပေႃးယွမ်းႁပ်ႉလႆႈ။ ၵွပ်ႈၼၼ် မိူင်းၶႄႇၸင်ႇႁဵတ်းၼႃႈလိူမ်ႈသေ မၢင်ပႅတ်ႈၸုမ်းလုၵ်ႉၽိုၼ်ႉယဝ်ႉ ၸုၵ်းၸၼ်ပႅတ်ႈၽၢႆႇၼေႇပျီႇတေႃႇလုမ်းလုမ်းၼၼ်ႉယဝ်ႉ။ ၼႂ်းၶၢဝ်းၶိဝ်းၸွမ်ၸိုင်ႈထရမ်ႉ ၶႃၽီတေႃႇၵၢၼ်မၢၵ်ႈမီးမိူင်းမၼ်းၼႆႉ ယူႇတီႈမိူင်းၶႄႇယိုင်ႈၶႅၼ်းထၢင်ႇႁၢင်ႈယုင်းယဝ်ႉ ၶဝ်ႈငမ်းၵမ်ယုၵ်ႉတေႃႇၸုမ်းသိုၵ်းယိုတ်းမိူင်းၼၼ်ႉယဝ်ႉ။ တီႇမူဝ်ႇၶရေႇသီႇဝႃႈ သုၼ်ႇလႆႈသုၼ်ႇပဵၼ်ၵူၼ်းဝႃႈ ၵၢၼ်ပဵၼ်ထမ်းဝႃႈ ၸိူဝ်းၼႆႉ ၸဝ်ႈဢႃႇၼႃႇၸိူင်ႉၼင်ႇမိူင်းၶႄႇ ၸွင်ႇတေဝႆႉၼၵ်းသႂ်ႇၸႂ်ႁိုဝ်။ ၵၢၼ်မၢၵ်ႈမီး ၵၢၼ်ၶိုၼ်ႈယႂ်ႇ ၵၢၼ်ၼိမ်တဵင်ႈၵတ်းယဵၼ်ၼႆႉၵူၺ်း ၸင်ႇၸႂ်ႈငဝ်ႈပိုၼ်ႉတီႇမူဝ်ႇၶရေႇသီႇၼႆ ထိုင်တီႈၶဝ်ပေႃးႁတ်းလိုမ်းၼႃႈဢၢႆသေ ပိၼ်ႇပႅတ်ႈတီႈပွင်ႇထွႆၵႂၢမ်းၵွၼ်ႇယဝ်ႉလူး။ မိူင်းမၢၼ်ႈၼႆႉ လီလႆႈယူႇတႂ်ႈလၵ်းမိူင်းသေ ၶဝ်ႈႁႃဢုပ်ႇဢူဝ်းၵၼ်ၼႆ ၵွၼ်ႇပႆႇမီးၽႅၼ်ယၢၼ်ႇသိုၵ်း 1027 ဝၢင်ႇယီႈပေႃးလၢတ်ႈဝႆႉတီႈဝဵင်းပူးၵမ်ႇ ၸဵမ်တင်းၸဝ်ႈယဝ်ႉ။ တၢမ်တူဝ်ၸုမ်းသိုၵ်းယိုတ်းမိူင်းၵေႃႈ တိုၼ်းၶႂ်ႈၵႂႃႇၸွမ်းလၢႆးၽွင်းငမ်းတႂ်ႈ 2008 ဢၼ်ၸၢဝ်းၶိူဝ်းလႂ်ဢမ်ႇမီးသုၼ်ႇၸတ်းသၢင်ႈႁၢင်ႈပွင် ၵူမ်ႈႁူဝ်ယူႇတႂ်ႈၽႃႇတိၼ်သိုၵ်းၼၼ်ႉၵူၺ်းသေ ၵွပ်ႈၼႆ ႁူဝ်ၼႃႈၼႂ်းၸုမ်းပလွင် ဢၼ်ၺႃးႁွင်ႉဝႆႉတီႈမိူင်းၶႄႇၼၼ်ႉ ၸင်ႇပေႃးတႅမ်ႈဢွၵ်ႇမႃးဝႃႈ တင်းတိုၵ်း စကစ တင်းၺႃးၶႄႇမိပ်ႇငႅၼ်းၼႆႉ ၸႂ်တၢႆပေႃးၶႂ်ႈဢွၵ်ႇမႃးယဝ်ႉ။ ၼႂ်းၼႃႈတီႈ TNLA ၼႆႉ ယႃႈယႃၼမ်ႉမၼ်းၸၢၵ်ႈၶၢတ်ႇမူတ်း၊ မိူင်းၶႄႇၵေႃႈဢိုတ်း၊ ပွတ်းတၢင်းတႂ်ႈၵေႃႈ ဢမ်ႇပၼ်ၶိုၼ်ႈမႃး လႆႈၸႂ်ယႂ်ႇၶဝ်ႈၼမ်ႉတၢင်းၵိၼ် ၼႂ်းပိုၼ်ႉတီႈၵွႆး။ တေႁဵတ်းႁိုဝ်တေႃႇသူႈ ႁႂ်ႈၶၢမ်ႈပူၼ်ႉလႆႈႁႅင်းမိပ်ႇငႅၼ်း ဢမ်ႇႁူႉ။ ၵမ်းလိုၼ်း MNDAA ၵႂႃႇၶိုၼ်းလဝ်ႉၵၢႆး၊ TNLA ၵႂႃႇၶိုၼ်းမၢၼ်ႈတူင်ႈၼမ်ႉသၼ်ႇၼႆ ၶဝ်လႅပ်ႈတေၶႂ်ႈမိပ်ႇထိုင်ထၢၼ်ႈၼၼ်ႉၵွၼ်ႇ။ ၶႄႇတိုၼ်းတေသိုပ်ႇတေႃႇပၼ်သဵၼ်ႈၸႂ် စကစ ႁႂ်ႈပေႃးၶီးၸိုၼ်ႈၶိုၼ်ႈပဵၼ်ၶုၼ်ၶဝ်ႈတၢင်းၵၢၼ်ယဝ်ႉ။ တေလႆႈႁဵတ်းႁိုဝ်တေႃႇသူႈ ႁႂ်ႈပူၼ်ႉလွင်ႈမိပ်ႇငႅၼ်းဢၼ်ၼႆႉ ၸွႆႈၵၼ်ၶႆႈၸႂ်ၽွင်ႈ မၼ်းဝႃႈၼႆယဝ်ႉ။ ၸိူဝ်းၼႆႉ တိုၼ်းၸႂ်ႈငဝ်းလၢႆး ပဵၼ်တႄႉမီးတႄႉလႄႈ ႁႂ်ႈသိုၵ်းၼူၼ်းသိုၵ်းသေ တႅမ်ႈဢွၵ်ႇမႃးႁႃႉ။ ဢမ်ႇၼၼ် ၶႂ်ႈဝႄႈႁူဝ်ၵႄႈတူဝ် တႃႇပူၼ်ႉလွတ်ႈ လွင်ႈၸုမ်းၸၢဝ်း PDF ၶဝ် တေႁိၼႄဝႃႈ ၵွင်လင်ပၢႆႈပႅတ်ႈ ၵၢၼ်လုၵ်ႉၽိုၼ်ႉတင်းလုမ်ႈၼၼ်ႉၵွႆးႁႃႉၼႆတႄႉ တေလႆႈပႂ်ႉတူၺ်းတေႃႇပီၼႆႉ ၸမ်သဵင်ႈၵွၼ်ႇၶႃႈယဝ်ႉ။